ဢၼ်ပဵၼ်ၸုမ်းၶၢဝ်ႇဢမ်ႇႁူႉၵၢၼ်မိူင်း ဢၼ်ပဵၼ်ၸုမ်းၶၢဝ်ႇဢမ်ႇၸႂ်ႈၸႂ်တႆး လႄႈ ဢမ်ႇၸႂ်ႈၸုမ်းၶၢဝ်ႇဢၼ်ၶႂ်ႈႁဵတ်းတႃႇတႆးၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေဢမ်ႇလၢတ်ႈပႃးၸိုဝ်ႈယဝ်ႉ။ ၼႂ်းဝၼ်းပူၼ်ႉမႃး မိူဝ်ႈၼႂ်းဝၼ်းထီႉ 4 ၼၼ်ႉ ၶႃႈၵေႃႈလၢတ်ႈပႃးယဝ်ႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေပဵၼ်ၼႂ်းဝၼ်းထီႉ 5 ၼႆၶႃႈၼေႃႈ။ ဝၼ်းထီႉ 5 6 လိူၼ် ပီ 2025 ၼႆၶႃႈၼေႃႈ။ ဢေႃႈၶႃႈ တၢင်းႁၼ်ထိုင်သုၼ်ႇတူဝ် ဝၼ်းထီႉ 4 6 လိူၼ် ပီ 2025 ၼႂ်းဝူင်ႈၼႆႉ ၶႃႈလႆႈႁၼ်သိုဝ်ႇၶၢဝ်ႇ ဢေႇယႃႇဝတီႇ ၶဝ်တွင်ႈထၢမ်ၵေႃႉသိုဝ်ႇၶၢဝ်ႇႁဝ်းၶႃႈၵေႃႉၼိုင်ႈယူႇ။ ၵဵဝ်ႇလူၺ်ႈလွင်ႈၼၼ်ႉသေ ၶႃႈမီးတၢင်းႁၼ်ထိုင်ၼင်ႇၼႆ။ လွင်ႈသိုၵ်းတႆးသွင်ၸုမ်း လႆႈႁၢႆဝႆႉ ၼႂ်းၵၢၼ်လုၵ်ႉၽိုၼ်ႉသိုၵ်းမၢၼ်ႈၼၼ်ႉတႄႉ ၶႃႈဢမ်ႇထဵင်။ ၵူၺ်းၵႃႈ ၼႂ်းၶၢဝ်းယၢမ်း ဢၼ်တႆးသွင်ၸုမ်းမီးဝႆႉယူႇ ၼႂ်းပရိယႄႇၵဵမ်းၵၢၼ်မိူင်းၵၢၼ်သိုၵ်း ယူႇၽၢႆႇၼၼ်ႉ သင်ႁဝ်းဢမ်ႇတူၺ်းလီလီ သင်ႁဝ်းဢမ်ႇတူၺ်းလီလီၸိုင် ႁဝ်းဢမ်ႇႁူႉ။ သင်တေဢမ်ႇတူၺ်းလိုၵ်ႉလိုၵ်ႉသေ ပိူၼ်ႈလုၵ်ႉတိုၵ်းယူႇ ႁဵတ်းသင်ႁဝ်းဢမ်ႇလုၵ်ႉတိုၵ်း။ ယိူင်းပိူၼ်ႈၼႆၵူၺ်းတႄႉ တေဢမ်ႇႁၼ်ၶေႃႈတွပ်ႇလႆႈ။ ပိူၼ်ႈလုၵ်ႉတိုၵ်းၵေႃႈ ႁဝ်းလူဝ်ႇလုၵ်ႉတိုၵ်း ၼႆၵူၺ်းတႄႉ ပွင်ႇဝႃႈ ႁဝ်းလူဝ်ႇလဵပ်ႈႁဵၼ်းထႅင်ႈယူႇၶႃႈယဝ်ႉ။ သင်ဝႃႈႁဝ်းၶႃႈ ပေႃးလဵပ်ႈႁဵၼ်း ၶိုတ်းတၼ်းလွင်ႈသိုၵ်းမၢၼ်ႈ ႁၢင်ႈလွၵ်းၽႅၼ် သွၼ်ႉၽႅၼ်မႃး ပၼ်ပၢၼ်သိုပ်ႇပၢၼ်ၼၼ်ႉ လႃႈလႃႈ။ ၼိုင်ႈ သိုၵ်းၼႂ်းမိူင်းတႆး မီးၸုမ်းမၼ်းၼပ်ႉ မီးၼမ်လိူဝ်ပိူၼ်ႈ၊ သိုၵ်းလိူဝ် မီးၼမ်လိူဝ်ပိူၼ်ႈ၊ သုၵ်ႉလိူဝ်ပိူၼ်ႈ၊ ၵႄႈယၢပ်ႇလိူဝ်ပိူၼ်ႈ။ သွင် သိုၵ်းဢၼ်ယူႇသဝ်းၼႂ်းမိူင်းတႆးသေ တိုၵ်းၼႆႉ ၶဝ်ႁၼ်ပုၼ်ႈသုၼ်ႇတူဝ် တူၺ်းတႃႇၸိူဝ်ႉၶိူဝ်းၶဝ်ၵူၺ်း၊ ၶႂ်ႈလႆႈၼႃႈလိၼ် ၶႂ်ႈၶႂၢၵ်ႈၼႃႈတီႈ ၶႂ်ႈတင်ႈၸႄႈမိူင်းမႂ်ႇၽႂ်မၼ်းၵူၺ်း။ သၢမ် သိုၵ်းၸိူဝ်းၼၼ်ႉ ပဵၼ်ၽၢႆႇသိုၵ်းမၢၼ်ႈၶဝ် ပၼ်ၼႃႈလီမႃး ပၼ်သုၼ်ႇလႆႈသုၼ်ႇပဵၼ် ႁႂ်ႈယိင်ႈယႂ်ႇသေ ပႂ်ႉၶတ်းၶႃတႆး ပႂ်ႉယႃႉၵဝ်းတၢင်းယိူင်းဢၢၼ်းတႆးမႃး ပၢၼ်သိုပ်ႇပၢၼ်။ ဢၼ်ၼႆႉ ၶေႃႈထီႉသၢမ်ၼႆႉ ပဵၼ်ၶေႃႈလမ်ႇလွင်ႈ ဢၼ်ၶိုၵ်ႉလိုၵ်ႉလႄႈ တိူဝ်ႉၸႂ်တႄႉတႄႉၶႃႈၼႃႈ။ ၵူၺ်းၵႃႈ ၵူၼ်းမၢင်ၵေႃႉ ၵူၼ်းမၢင်ၸုမ်း သမ်ႉဝႃႈ ႁဵတ်းသင်ဢမ်ႇတိုၵ်းၸွႆႈပိူၼ်ႈ။ ႁဝ်းတိုၵ်းၸွႆႈပိူၼ်ႈၵေႃႈ မိူၼ်ၸိူင်ႉၼင်ႇ ႁဝ်းၶိုၼ်းၶၢႆၵိၼ်ၽႅၼ်ႇလိၼ်ႁဝ်း ဢၼ်ဝႃႈၼၼ်ႉ။ ဢၼ်ၼႆႉ ႁဝ်းမီးတွၼ်ႈသွၼ်ယဝ်ႉၶႃႈၼႃႈ။ ႁဝ်းမီးတွၼ်ႈသွၼ်ယဝ်ႉ။ တီႈဢဝ်မိူဝ်ႈပီ 2015 တေႃႇထိုင်ပီ 2023 2024 ၼႆႉ မၼ်းပဵၼ်တွၼ်ႈသွၼ်ႁဝ်းလွၼ်ႉလွၼ်ႉၼႃႈ။ ၵမ်းၼႆႉ ဢၼ်ပဵၼ်တွၼ်ႈသွၼ်ႁဝ်းလွၼ်ႉလွၼ်ႉၼၼ်ႉၼႆႉ မိူင်းတႆးပွတ်းႁွင်ႇ ၽႂ်လႆႈၽႂ်သုမ်း။ တွၼ်ႈသွၼ်ႁဝ်းဢၼ်မီးၼၼ်ႉ ႁဝ်းသမ်ႉပႆႇပွင်ႇၸႂ် ႁဝ်းသမ်ႉတိုၵ်ႉတေဝၢႆႇလင် ဝၢႆႇၼႃႈတေႃႇပိူၼ်ႈ ၵွင်လင်ပၼ်ႁဝ်းသေ တႃႇတေတိုၵ်းၸွႆႈပိူၼ်ႈ ဢၼ်ဝႃႈၼၼ်ႉ မၼ်းပဵၼ်ၵူၼ်းလိုမ်းၸၢတ်ႈ ပဵၼ်ၵူၼ်းလိုမ်းလဵပ်ႈႁဵၼ်း ပဵၼ်ၵူၼ်းလိုမ်းၵုင်ႇမုၼ်ၽႅၼ်ႇလိၼ်ဝၢၼ်ႈမိူင်းတူဝ်ၸဝ်ႈၵဝ်ႇ ဢၼ်ၼၼ်ႉၵူၺ်း။ ပေႃးဝႃႈၶေႃႈထီႉသၢမ်ၼႆႉ ဢမ်ႇၸႂ်ႈၼႆ သူၸဝ်ႈၶိုၼ်းၵႂႃႇထတ်းတူၺ်းလီလီၶႃႈ လွင်ႈၼႆႉ။ ႁႂ်ႈမၼ်းပေႃးပဵင်းပေႃးၸႂ် မိူၼ်ၼင်ႇၶေႃႈၵႂၢမ်းၶေႃႈထီႉသၢမ် ဢၼ်လမ်ႇလိုၵ်ႉ ဢၼ်လမ်ႇလိုၵ်ႉလူင်ၼႆႉၼႆႉ ၵဝ်ၶႃႈၶႂ်ႈၼႄၵေႃႈ ဢမ်ႇၸႂ်ႈၵဝ်။ ပေႃး SSPP ႁူႉၸၵ်းလွင်ႈဢၼ်ၶေႃႈထီႉသၢမ်ၼႆႉၼႆၸိုင် ပၢင်တိုၵ်းတႆးတေႃႇတႆး ၶႅၼ်းၼႃႈတီႈ ၼႃႈတီႈသွၼ်ႉၵေႃႈ တိုၼ်းတေဢမ်ႇမီး။ ၵူၺ်းၵႃႈ SSPP ၼႆႉ ဢမ်ႇဝူၼ်ႉထိုင်လႆႈတီႈၼၼ်ႈ။ ၼႂ်းၸုမ်းၶူဝ်းၶဵဝ် ပႃႇတီႇၵၢၼ်မိူင်း ဢၼ်ဢွၼ်ႁူဝ်ၶူဝ်းၶဵဝ်ၵေႃႈ ဢမ်ႇဝူၼ်ႉလႆႈထိုင်တီႈၼၼ်ႈ။ ၸင်ႇဝႃႈ မၼ်းၸင်ႇလႆႈယုင်ႈယၢၵ်ႈ ယၢပ်ႇၽိုတ်ႇ ႁဵတ်းႁႂ်ႈလုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး လႆႈသုမ်းဢသၢၵ်ႈသၢႆၸႂ်ၵႂႃႇလၢႆလၢႆၼၼ်ႉၼႆႉ ပဵၼ်ၸိူင်ႉၼႆၶႃႈၼႃႈ၊ ပဵၼ်ၸိူင်ႉၼႆၵူၺ်း။ ၵွပ်ႈပိူဝ်ႈၼၼ်လႄႈ ၵၢၼ်တီႈဢၼ်ႁဝ်းၶႃႈႁဵတ်းယူႇၼႆႉ ဢမ်ႇၸႂ်ႈဝႃႈ ၵၢၼ်ပုၼ်ႈတႃႇပိူၼ်ႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းႁဵတ်းၵၢၼ်တႃႇႁဝ်းၵူၺ်းၵေႃႈ ယၢပ်ႇယဝ်ႉ။ ဢၼ်ႁဝ်းၵႂႃႇၸွႆႈပိူၼ်ႈၶိုၼ်း ၽဵဝ်ႈမူၺ်ႉႁဝ်းၶိုၼ်းၼၼ်ႉၼႆႉ ဢၼ်ၼႆႉ ဢွၵ်းဢေႃၼႆႉ ၵမ်ႈၽွင်ႈတိုၵ်ႉမီးယူႇၶႃႈၼႃႈ။ ၵမ်ႈၽွင်ႈတိုၵ်ႉမီးယူႇ၊ ၵမ်ႈၽွင်ႈတိုၵ်ႉ ပႆႇဝူၼ်ႉလႆႈ ပႆႇၸဵၼ်းၸႃးလႆႈ လွင်ႈတၢင်းၸိူဝ်းၼႆႉ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၽူႈတႅမ်ႈတၢင်ႇၶၢဝ်ႇၶႃႈၵေႃႉၼႆႉ ပဵၼ်ၶေႃႈၵႂၢမ်းဢၼ်ၶိုၵ်ႉတိုၵ်းလႄႈ တိူဝ်ႉဢူၵ်းမွၵ်ႇႁူဝ်ၸႂ်တႄႉတႄႉၶႃႈ။ သီႇ ပိူၼ်ႈၶႂ်ႈႁႂ်ႈတႆးတိုၵ်းမၢၼ်ႈၼၼ်ႉ ပိူၼ်ႈလူဝ်ႇဢဵၼ်ႁႅင်းႁဝ်း ပိူၼ်ႈႁူႉလူဝ်ႇႁႂ်ႈသိုၵ်းမၢၼ်ႈ လူမ်ႉပိူင်လဵဝ်ၵူၺ်း ပိူၼ်ႈဢမ်ႇႁူႉလွၵ်းၸုၵ်းႁဝ်းမိူၼ်ႁိုဝ် တႆးတေတူၵ်းလွၵ်းပိူၼ်ႈၵႂႃႇထႅင်ႈ လိုၵ်ႉသေၼႆႉၼၼ်ႉ ပိူၼ်ႈဢမ်ႇႁၼ်။ ႁႃႈ ပိူၼ်ႈတိုၵ်းၵၼ်လႄႈ တႆးပွတ်းႁွင်ႇပွတ်းၸၢၼ်း ဢွၼ်ၵၼ်ပၢႆႈၼၼ်ႉ လႆႈၶၢမ်ႇတၢမ်ႇသိုၵ်းၸႂ်ႉယူႇ။ ၵူၺ်းၵႃႈ ပေႃးတႆးလုၵ်ႉတိုၵ်းတင်းမိူင်းတႆး တေလႆႈပၢႆႈၵူႈပွတ်းတွၼ်ႈသေ တုၵ်ႉၶလိူဝ်ၼႆႉ ၽၢၼ်ၵူၼ်းမိူင်းလိူဝ်ၼႆႉ ၽၢၼ်တိုၵ်းႁႆႈလွၵ်းၼႃးလိူဝ်ၼႆႉ ၽၢၼ်ၵိၼ်းၸႂ်လိူဝ်ၼႆႉ ဢမ်ႇမီးတီႈလီယူႇ။ လိူဝ်ၼႆႉ ဢမ်ႇမီးၽႂ်ဢဝ်ပုၼ်ႈၽွၼ်းပၼ်လႆႈၼၼ်ႉ ၸွင်ႇတူၵ်းထုၵ်ႇႁိုဝ်ၼႆ ၸွင်ႇဝူၼ်ႉမႅၼ်ႈပႃးၽွင်ႈၶႃႈႁိုဝ်။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉ ၽူႈတႅမ်ႈတၢင်ႇႁဝ်းၶဝ် မႃးထိုင်ပႅတ်ႈလိၼ်ၶႃႈယူႇ လီၶႃႈ။ မႃးထိုင်လီသေဢမ်ႇမႃးၶႃႈ။ လွင်ႈတႅမ်ႈတၢင်ႇၸိူဝ်းၼႆႉ ၵူၼ်းမီးပၢႆးပိင်ႇၺႃႇ တၢင်းႁူႉႁၼ် တၢင်းႁၼ်ၵႂၢင်ႈႁဝ်းၶဝ် ဢမ်ႇႁတ်းလၢတ်ႈဢွၵ်ႇပဵၼ်သဵင် ဢမ်ႇၶႂ်ႈဢွၵ်ႇၽတ်းပဵၼ်သဵင်ၼႆၵေႃႈ ဢၼ်ႁဝ်းၶႃႈ မီးၶၢဝ်းယၢမ်းတႃႇတေလၢတ်ႈ လႄႈ ဢၼ်ႁဝ်းၶႃႈပၼ်ၶၢဝ်းယၢမ်း မႅင်ႇၶၢဝ်းယၢမ်း တေဢွၵ်ႇမႃးသပ်းလႅင်းၼႄ ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉၼႆႉ တေယွၼ်းပဵၼ်တူဝ်တႅၼ်း တေယွၼ်းပဵၼ်သူပ်းပဵၼ်သဵင်ပၼ် ၵေႃႉတႅမ်ႈတၢင်ႇ ၶေႃႈၵႂၢမ်းဢၼ်ၶိုၵ်ႉလိုၵ်ႉလမ်ႇလွင်ႈ တႃႇတႆးၼၼ်ႉတႄႉတႄႉၼႆႉ ဢၼ်ၼႆႉၶႃႈၼႃႈ။ ႁူၵ်း သိုၵ်းတႆးသွင်ၸုမ်း ဢမ်ႇပႆႇၽွမ်ႉၵၼ်ၼၼ်ႉ ၸႂ်ႈယူႇ။ ၵူၺ်းၵႃႈ သင်ၶဝ်လုၵ်ႉတိုၵ်း ၼႂ်းမိူဝ်ႈၶဝ်ဢမ်ႇၽွမ်ႉၵၼ်ၼၼ်ႉ တီႈယိူင်းဢၢၼ်းလူင်တႆး ဢၼ်ၶႂ်ႈလွတ်ႈလႅဝ်းထၢင်ႇႁၢင်ႈ ဢၼ်ၶႂ်ႈလႆႈလွင်ႈၸတ်းပွင်ႁင်းၶေႃ မိူၼ်ၼင်ႇ ႁဝ်းၵူႈၵေႃႉ မုင်ႈမွင်းၼၼ်ႉ သင်မၼ်းဢမ်ႇၽႅဝ်ယိူင်းမၢႆသေ ပဵၼ်လွင်ႈလူႉသုမ်းၵႂႃႇ တင်းၼမ်ၼၼ်ႉလူး ၸွင်ႇဝူၼ်ႉပႃးႁိုဝ်။ ဢၼ်ၼႆႉသင်ဝႃႈ ၵူၼ်းၼႂ်းမုၵ်ႉၸုမ်းၶူဝ်းၶဵဝ် SSPP ဢၼ်ပဵၼ်ပႃႇတီႇၵၢၼ်မိူင်း ဢၼ်ပဵၼ်ၽၢႆႇဢွၼ်ႁူဝ်ၼမ်းၼႃႈ ၸုမ်းၶူဝ်းၶဵဝ် SSPP လႄႈ ဢၼ်ပဵၼ်ၸုမ်းၶၢဝ်ႇ ၼႂ်းၸုမ်း SSPP ၶဝ် ၵူႈၵေႃႉၵေႃႉ ဢၼ်ဢွၵ်ႇမႃးလၢတ်ႈၼၼ်ႉၼႆႉ ႁႂ်ႈၵဵပ်းဢဝ်ၶေႃႈၵႂၢမ်းဢၼ်ၼႆႉ ၵႂႃႇသႂ်ႇၼႂ်းၸႂ်လႄႈ ၼႂ်းႁူဝ်ၼၼ်ႉတႄႉ ၶႃႈႁဝ်းဝူၼ်ႉဝႃႈ တႆးတေဢမ်ႇထိုင်ယိူင်းဢၢၼ်း ဢၼ်ဝႃႈၼၼ်ႉ တိုၼ်းတေဢမ်ႇမီး။ ပေႃးလႆႈဢၢၼ်ႇႁေႃးဢၼ်ၼႆႉယဝ်ႉၼႆ မၼ်းပဵၼ်လွင်ႈလမ်ႇလိုၵ်ႉ တေၸၼ်ဢဝ်ဢွၵ်းတိုၼ်းၼၼ်ႉ ၶိုၼ်းမႃး ၽင်လိုၵ်ႉၼႂ်းႁူဝ်ၸဝ်ႈၵဝ်ႇသေ ဝူၼ်ႉထိုင်ၵူၼ်းမိူင်းၵမ်ႈပႃႈၼမ် ဢၼ်ၼႆႉ လီယုၵ်ႉယွင်ႈၶႃႈ။ ၸဵတ်း ယႃႇၽူမ်ႈတူၺ်းၵႆ သိုၵ်းမၢၼ်ႈတမ်ႉပႆႇလူႉလႅဝ် ၵူၼ်းပင်းလႆႈငၢႆႈငၢႆႈ သိုၵ်းလွႆလိုပ်ႈသိုၵ်းတႆးပွတ်းႁွင်ႇယဝ်ႉၼႄ သိုၵ်းၵူဝ်းၵၢင်ႉမႃးလိုပ်ႈသိုၵ်းတႆးႁဝ်းယူႇယဝ်ႉၼႄ သိုၵ်းၶၢင်ၶဝ် ပေႃးၶႂ်ႈဢဝ်မိူင်းတႆး ႁဵတ်းၽႅတ်ႉတရႄႇၶွင်ၶဝ်ယူႇယဝ်ႉၼႄ ပေႃးလုၵ်ႉတိုၵ်းႁေ ၺႃးၽွင်းႁႅင်းႁဝ်းဢူၼ်ႈၼၼ်ႉ ၸိူဝ်းၼႆႉ ႁဝ်းတိုၼ်းၺႃးတၢမ်ႇမၼ်းယူႇၼႆ ၸွင်ႇဝူၼ်ႉမႅၼ်ႈပႃး။ ပႅတ်ႇ FPNCC ဢၼ်သိုၵ်းတႆးႁဝ်းႁူမ်ႈၶဝ်ဝႆႉယူႇၼၼ်ႉ ၼႂ်းယၢမ်းၼႆႉ ၵဵဝ်ႇလူၺ်ႈလွင်ႈပၼ်ႁႃ ၼႂ်းၵႄႈၵၢင်ၸုမ်းလွႆ ၸုမ်းၵူဝ်းၵၢင်ႉ ၸုမ်းၶၢင် ၸုမ်းတႆး ဢၼ်မီးၸိုဝ်ႈဝႃႈ SSPP ၶူဝ်းၶဵဝ် ဢၼ်မီးပၼ်ႁႃၵၼ်ယူႇၼၼ်ႉ ၶေႃႈၵႄႈလိတ်ႈၶဝ် တိူဝ်ႉယမ်ထိုင်လႂ် ၼႂ်းၼႃႈတီႈဢၼ်ၶဝ်ၵုမ်းၵမ်ယူႇၼၼ်ႉလႄႈ တၢင်းယိူင်းဢၢၼ်း ႁဝ်းၵူၼ်းမိူင်းတႆးလႄႈ တၢင်းယိူင်းဢၢၼ်းၶဝ်ၼၼ်ႉ မႅၼ်ႈႁွႆးလဵဝ်ၵၼ် မွၵ်ႈၵႃႈႁိုဝ်။ သုၼ်ႇလႆႈသုၼ်ႇပဵၼ်ၶွင် ၶိူဝ်းလႂ်ၶိူဝ်းၼိုင်ႈၼၼ်ႉ ၸွင်ႇမီး ပေႃးမီး ၸွင်ႇၶၢဝ်ႇငၢဝ်း ႁၢမ်ႈ လွင်ႈသွၼ်လိၵ်ႈတႆး ႁၢမ်ႈၸႂ်ႉလိၵ်ႈတႆး တီႈသႅၼ်ဝီၼၼ်ႉ ၸွင်ႇတေဢွၵ်ႇမႃး ႁႂ်ႈႁဝ်းႁၼ်။ ၵဝ်ႈ သိုၵ်းဢၼ်ယူႇသဝ်းၼႂ်းမိူင်းတႆးသေ လုၵ်ႉတိုၵ်းယူႇၼႆႉ ၶဝ်ဢမ်ႇလႆႈမႃးပဵၼ်ၸႂ်ႁဝ်းသေၸုမ်း။ ၶဝ်ၵႂႃႇ ၶဝ်ၵႂႃႇၸွမ်းၽႅၼ်ၵၢၼ်ၶဝ်မီးၼႆႉၵူၺ်း ၸွင်ႇလဵပ်ႈႁဵၼ်းလိုၵ်ႉလိုၵ်ႉယူႇၶႃႈႁႃႉ။ 10 သင်သိုၵ်းမၢၼ်ႈလူမ်ႉၵွႆၵႂႃႇၼၼ်ႉ ဝူၼ်ႉယူႇႁႃႉဝႃႈ တႆးတေဢမ်ႇလႆႈလုၵ်ႉတိုၵ်းၽႂ်ထႅင်ႈ။ 11 သိုၵ်းတႆးဢမ်ႇလုၵ်ႉတိုၵ်းသိုၵ်းမၢၼ်ႈသေ ႁၢႆဝႆႉ ၼႂ်းၵၢၼ်တိုၵ်းၼၼ်ႉ ၼႂ်းၵၢၼ်တိုၵ်းၼၼ်ႉ ၸႂ်ႈယူႇ။ ၵူၺ်းၵႃႈ တႆးဢမ်ႇလႆႈလိုမ်း ၽႅၼ်ၵၢၼ်ယိူင်းဢၢၼ်းတႆး ဢမ်ႇလႆႈၼွၼ်းလပ်းလိုမ်းတူဝ်သေ ယူႇလွၵ်ႇယူႇလၢႆ။ ပေႃးၶႂ်ႈႁူႉ ယႃႇယူႇတီႈႁိူၼ်းၸဝ်ႈၵဝ်ႇသေ ထတ်းၵူၺ်း။ ပေႃးလဵပ်ႈႁဵၼ်းတူၺ်း ၼႂ်းၼႃႈတီႈၵုမ်းၵမ် ၶဝ်တင်းသွင်ၸုမ်းတူၺ်းလႄႈ တေလႆႈႁူႉႁၼ်လွင်ႈၶဝ်ႁဵတ်းၼၼ်ႉလီလီယူႇ။ ၶဝ်လူဝ်ႇထႅင်ႈဢိတ်း ထႅင်ႈဢီႈသင်လၢႆလၢႆၼႆ မႃးပၼ်တၢင်းၶႆႈၸႂ်ၶဝ် ယင်းလႆႈထႅင်ႈၵွၼ်ႇ။ 12 NUG NUG ဢၼ်လုၵ်ႉဢွၼ်ႁူဝ်သိုၵ်းမၢၼ်ႈႁေ ႁႃသူၼ်းသေႃႇပိူၼ်ႈယူႇၼၼ်ႉ တၢင်းၶဝ်လၢတ်ႈလႄႈ တၢင်းၶဝ်သင်ႇသိုၵ်းၶဝ် မီးၸိူင်ႉႁိုဝ်လၢႆလၢႆ လဵပ်ႈႁဵၼ်းတူၺ်းထိုင်လႂ်ယဝ်ႉၶႃႈ။ ၶဝ်ပဵၼ်ၸုမ်းဢၼ်ၸၢဝ်းၶိူဝ်းပိုင်ႈဢိင်ဝႆႉႁႃႉ ဢမ်ႇၼၼ် ၶဝ်လႆႈပိုင်ႈဢိင်ၸၢဝ်းၶိူဝ်း သိုၵ်းၸၢဝ်းၶိူဝ်းၸွင်ႇထွမ်ႇၶေႃႈယိူင်းဢၢၼ်းၶွင်ၶဝ် မုင်ႈတူၺ်းၼႂ်းၼႃႈတီႈၶဝ်ၵုမ်းၵမ်ၽွင်ႈၶႃႈလႄႈ ပဵၼ်ႁိုဝ်မီးႁိုဝ်ၽွင်ႈ ၵူၼ်းဢၼ်ယူႇသဝ်းၼႂ်းပိုၼ်ႉတီႈၶဝ်ၵုမ်းၵမ်။ 13 ပိုၼ်းလင်ဢၼ်ယူႇၽၢႆႇလင်သိုၵ်းၸၢဝ်းၶိူဝ်းယူႇဝၼ်းမိူဝ်ႈၼႆႉ ပဵၼ်ၽႂ် ယွၼ်ႉသင်လႄႈ သိုၵ်းၵူဝ်းၵၢင်ႉလႆႈဢဝ်လႃႈသဵဝ်ႈဢၢပ်ႈပၼ်ၶိုၼ်းတီႈသိုၵ်းမၢၼ်ႈ ၸိူဝ်းၼႆႉ ႁဝ်းလဵပ်ႈႁဵၼ်းတူၺ်းလိုၵ်ႉလိုၵ်ႉထိုင်လႂ် ၽွၼ်းလီၶဝ်တိုၵ်းလႆႈလႃႈသဵဝ်ႈၼၼ်ႉလူး မီးသင်။ 14 ႁၼ်ပိူၵ်ႇၼွၵ်ႈၵူၺ်း ၸွင်ႇၵိုင်ႇလီယုမ်ႇယမ်ဝႃႈ လွၼ်ႉမွၼ်းတၢင်းၼႂ်းမၼ်းၼၼ်ႉ ပဵၼ်ပုၼ်ႈႁဝ်းလုမ်းလုမ်းႁိုဝ်။ 15 သိုၵ်းတႆးဢမ်ႇလုၵ်ႉတိုၵ်းဝၼ်းမိူဝ်ႈၼႆႉ သူဢၢႆတၢင်ပိူၼ်ႈယူႇၶႃႈႁႃႉ။ သိုၵ်းတႆးဢမ်ႇလုၵ်ႉတိုၵ်းဝၼ်းၼႆႉ ဢမ်ႇၸႂ်ႈတႆးၵူဝ်တၢႆ တႆးဢမ်ႇႁတ်းတိုၵ်းၶႃႈ။ ၵူၺ်းႁၼ်ထိုင်ဝႃႈ လွၵ်းႁႅဝ်ႉလူင်ဢၼ်ပိူၼ်ႈပႂ်ႉၵျေႃးႁဝ်း ႁႅင်းဢူၼ်ႈပႂ်ႉတူၺ်း ပႂ်ႉၵျၢမ်ႇတၢင်းလင် လႆႈငၢႆႈငၢႆႈၼၼ်ႉ တႆးႁၼ်ဝႆႉထႃႈလႄႈ တႆးပႆႇၶႂ်ႈတိုၵ်းၵူၺ်း။ ၼင်ႇႁိုဝ် ၼင်ႇပိူၼ်ႈတူၺ်းသုၼ်ႇတူဝ်ၸၢဝ်းၶိူဝ်းပိူၼ်ႈႁေတိုၵ်း ဢမ်ႇဝူၼ်ႉပႃးတႃႇႁဝ်းယူႇၼၼ်ႉ ႁဝ်းၶႅၼ်းလူဝ်ႇလၵ်းလူဝ်ႇလႅတ်း လူဝ်ႇတူၺ်းၵႆပုၼ်ႈၶိူဝ်းႁဝ်း မိူင်းႁဝ်းလူဝ်ႇႁွမ်ဢဵၼ်ႁႅင်း လူဝ်ႇမီးၶိူင်ႈယိပ်းဢၼ်ၶိုတ်းၵၢပ်ႈ လိူဝ်ၼႆႉထႅင်ႈလၢႆပုၼ်ႈ ၵူၼ်းမီးတၢင်းႁူႉႁဝ်းၶဝ် ၵပ်းၵူႈလွင်ႈၼၼ်ႉ မီးပဵင်းပေႃးယဝ်ႉၵွၼ်ႇ ၸင်ႇတိုၵ်းၼႆ တူၵ်းထုၵ်ႇလိူဝ် ဢၼ်ႁဝ်းႁၼ်ဝႃႈ ပိူၼ်ႈတိုၵ်းလႄႈ ႁဝ်းလူဝ်ႇလုၵ်ႉတိုၵ်းၸွမ်း ႁဝ်းလူဝ်ႇလုၵ်ႉတိုၵ်းၸွမ်းပိူၼ်ႈၼၼ်ႉယူႇ။ တီႈလၢတ်ႈမႃးယူႇၼႆႉ ၶႃႈဢမ်ႇလႆႈထၢင်ႇလဵၵ်ႉသူၸဝ်ႈၶႃႈ။ ပႃးၶႃႈၵေႃႉၼိုင်ႈ တီႈလူဝ်ႇလဵပ်ႈႁဵၼ်းလိူဝ်ၼႆႉထႅင်ႈဝႃႈ ယွၼ်ႉသင်လႄႈဝႃႈ သိုၵ်းတႆးသွင်ၸုမ်း ဢမ်ႇပႆႇလုၵ်ႉတိုၵ်းသိုၵ်းမၢၼ်ႈ။ ၶႃႈၵူၺ်းမႃးလၢတ်ႈၸွမ်းပိူင်ပဵၼ် ဢၼ်ၶႃႈႁၼ်ယူႇၼႆႉၵူၺ်း။ တႅမ်ႈ SOSS ၼႆၶႃႈၼေႃႈ၊ SOSS ဢၼ်ၼႆႉၵေႃႈ ပွင်ႇဝႃႈၸိူင်ႉႁိုဝ်ၵေႃႈဢမ်ႇႁူႉၶႃႈၼေႃႈ။ ၵူၺ်းၵႃႈ ၶႃႈၵေႃႈဢမ်ႇလႆႈႁူႉလိၵ်ႈၽႃႇသႃႇဢင်းၵိတ်ႉလႄႈ တေဢမ်ႇၸၢင်ႈပိၼ်ႇပၼ်ပဵၼ်ၵႂၢမ်းတႆးၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၶေႃႈၵႂၢမ်းဢၼ်ၶိုၵ်ႉလမ်ႇ ဢၼ်ၶိုၵ်ႉယမ်လမ်ႇလွင်ႈတႄႉတႄႉၼၼ်ႉၶႃႈၼႃႇ။ ပဵၼ်ၸိူင်ႉၼၼ်လႄႈ ၵမ်းၼႆႉႁဝ်းၶိုၼ်းမႃးထတ်းတူၺ်းလွင်ႈဢၼ်တီႈဝႃႈ ပဵၼ်ႁိုဝ်ပဵၼ်ႁႃ။ ၵူၺ်းၵႃႈ ၼႂ်းမုၵ်ႉၸုမ်းဢၼ်ၽၢႆႇၶၢဝ်ႇ SSPP ၶဝ်ၸိူဝ်းၼႆႉၶႃႈၼႃႇ၊ ၽၢႆႇၶၢဝ်ႇ SSPP ၶဝ်ၸိူဝ်းၼႆႉ ဢမ်ႇႁဵတ်းၸွမ်း ဢမ်ႇႁဵတ်းၸွမ်းၼင်ႇပိူင်ပဵၼ်တႄႉမီးတႄႉလႄႈ လွင်ႈၶီႈၵႄႉ လွင်ႈၽိတ်းမေႃးၵၼ်ၼၼ်ႉၵေႃႈ တေပဵၼ်မႃးလႆႈ။ ၵူၺ်းၵႃႈ မိူၼ်ၸိူင်ႉၼင်ႇ ၸုမ်းၶၢဝ်ႇသွင်ၸုမ်း ဢၼ်ယူႇဝႆႉၼႂ်းမိူင်းတႆးလႄႈ ဢၼ်ပဵၼ်ၸုမ်းၶၢဝ်ႇႁူဝ်ယွႆႈ ၼႂ်းၸုမ်းၶူဝ်းၶဵဝ် SSPP ၼၼ်ႉ ၵမ်ႈၽွင်ႈ မိူၼ်ၸိူင်ႉၼင်ႇ ၸိုဝ်ႈၽဵတ်ႉၶဝ်ဝႃႈ ၶမ်းၼိူင်း ၽူႈသိုပ်ႇၸိူဝ်ႉၶိူဝ်းၶုၼ် မိူဝ်ႈၵူႈပွၵ်ႈ မၼ်းၵေႃႈပဵၼ်ၵူၼ်းဢဝ်ၶၢဝ်ႇၽၢႆႇ SSPP လႄႈ မိူဝ်ႈလဵဝ်သမ်ႉ ၶိုၼ်းပၢႆႈမႃးမူဝ်းၶူဝ် ႁႃႁဵတ်းၵိၼ်ၵၢၼ်ၵေႃႇသၢင်ႈယူႇမိူင်းထႆးၸိူဝ်းၼႆႉ ဢၼ်ၼႆႉၵေႃႈ ၶႂ်ႈၽၢၵ်ႇၽၢင်ႉဝႆႉပၼ်ဢိတ်းၼိုင်ႈၼႃႇ။ ဢၼ်မိူဝ်ႈဢွၼ်တၢင်း ယၢမ်ႈႁဵတ်းၽိတ်းမႃးယဝ်ႉ မိူဝ်ႈလဵဝ် ယႃႇမႃးသေႃႇသူၼ်း တူဝ်ၸဝ်ႈၵဝ်ႇႁေ တႃႇတေၼႄၵူၼ်းမိူင်းထႆး တႃႇတေလႃႇၵူၼ်းဢွၵ်ႇၶၢဝ်ႇၼၼ်ႉ ၶႂ်ႈပၼ်ၽၢင်ႉဢိတ်းၼိုင်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႂ်ႈမႃးပၼ်ၽိတ်းလႄႈလႃႇယူႇၸိူဝ်းၼႆႉ ဢမ်ႇၶႂ်ႈႁဵတ်းႁင်းၵၼ်လႄႈ ယူႇယဵၼ်ယဵၼ်ဝႆႉ။ ၵွပ်ႈပိူဝ်ႈၼၼ်လႄႈ သူလုၵ်ႉတီႈဢၼ်ဢမ်ႇယဵၼ် မႃးယူႇဝႆႉတီႈယဵၼ် မႃးယူႇဝႆႉတီႈယဵၼ် သမ်ႉၶႂ်ႈမႃးႁဵတ်းၽေးၶဵၼ်တေႃႇၵူၼ်းဢၼ်ဢွၵ်ႇၶၢဝ်ႇလႄႈ ၵူၼ်းဢၼ်တၢင်းႁၼ်တၢင်ႇထိုင်သူၼၼ်ႉၼႆ ယႃႇပေဝႃႈပိူၼ်ႈၸႂ်လီၼႃႇ။ ပေႃးဝၼ်းၼိုင်ႈမႃး တၢင်းလီမၼ်းၼၼ်ႉမူတ်းၵႂႃႇ တၢင်းႁၢႆႉၼၼ်ႉ တႃႇတေပေႃႇပွၵ်ႈပဵၼ်ၶိုၼ်ႈမႃးၼၼ်ႉၼႆ မိူၼ်ၸိူင်ႉၼင်ႇ ပီႈၼွင်ႉတၢင်ႉယၢၼ်းႁဝ်းၶဝ်ၵေႃႈ မိူၼ်ၵၼ်ၶႃႈၼႃႇ။ ဢၼ်မႃးယူႇဝႆႉတၢင်းမိူင်းထႆးႁေ ႁႂ်ႈတႃႇႁႃၵိၼ်ယူႇၼႂ်းမိူင်းထႆး သူလႆႈပဵၼ်ၶီႈၶႃႈလုၵ်ႈၼွင်ႉပိူၼ်ႈလၢႆလၢႆၵူၺ်းၼႃႇၵေႃႈ ၵူၺ်းၵႃႈ ယႃႇပေမႃးထၢင်ႇလဵၵ်ႉတႆးၼႆၶႃႈၼႃႇ။ ယႃႇပေမႃးထၢင်ႇလဵၵ်ႉတႆးၼႆၶႃႈၼႃႇ။ လွင်ႈတၢင်းၸိူဝ်းၼႆႉတႄႉ ၶႃႈႁဝ်းၵေႃႈ တေပွင်ႇဝႆႉပၼ် တၢၼ်ႇၼႆႉၵွၼ်ႇၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ၶႃႈႁဝ်းၸၢႆးဝၼ်းၵေႃႈ တေဢမ်ႇဢဝ်ၶၢဝ်းယၢဝ်းယဝ်ႉ ၶႃႈႁဝ်းတေဢဝ် ၶၢဝ်းယၢမ်းဢၼ်ပွတ်းပွတ်းဢွၼ်ႇၼႆႉႁေ ၽၢၵ်ႇထိုင်ပီႈၼွင်ႉၶဝ်ၵႂႃႇၸိူင်ႉၼၼ် လႄႈ တိတ်းတၢမ်းပၼ်တၢင်းၶၢဝ်ႇ တၢင်းၶၢဝ်ႇၸၢႆးဝၼ်းၼၼ်ႉၼႆၶႃႈၼေႃႈ။ ဢၢႆႈလွႆၶေႃၼႆႉၵေႃႈ တႃႇတေၵိုတ်းလိုဝ်ႈလွင်ႈသႄႉၼႄး RCSS ၶႃႈၼေႃႈ။ တႃႇတေၵိုတ်းလွင်ႈသႄႉၼႄး RCSS လႄႈ ၵူၼ်းမိူင်းထႆးၼၼ်ႉ မၼ်းတိုၼ်းၵိုတ်းလႆႈၶႃႈ။ ဢၢႆႈယွၵ်ႇဢၢႆႈပႅတ်ႇလၢႆၼႆႉၶႃႈၼႃႇ။ ပဵၼ်ၸိူင်ႉႁိုဝ်ၵေႃႈယဝ်ႉၶႃႈၼႃႇ ၼႂ်းဝၼ်းမိူဝ်ႈၼႆႉ ဢၢႆႈလွႆၶေႃဝႆႉၵွၼ်ႇ ဢၢႆႈလွႆၶေႃဝႆႉၵွၼ်ႇ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈမၼ်းၵိုတ်း လိုဝ်ႈဢဝ်ႁႅင်းမၼ်းၼႆႉဢိတ်းၼိုင်ႈ။ ထႅင်ႈဢိတ်းမႃးတႄႉ တီႈယူႇမၼ်းပွတ်းၸၢၼ်းႁိုဝ်ပွတ်းႁွင်ႇၵေႃႈ တေဢမ်ႇမီးယဝ်ႉၶႃႈၼႃႇ။ ဢၼ်ၼႆႉၵေႃႈ ဢၼ်ၼႆႉၵေႃႈ သိုၵ်းမၢၼ်ႈ ဢဝ်မၢၵ်ႇပွႆႇသႂ်ႇ သမ်ႉပွႆႇၺႃးတပ်ႉသိုၵ်းမၢၼ်ႈၶိုၼ်းၼႆဝႃႈ ပီၶၢႆၶေႃးႁေႃၵၼ် ၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်ဢၼ်ယိၼ်းၸူမ်းၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၵႃႈၼႆႉၵွၼ်ႇၶႃႈၼေႃႈ။ ၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၼႆႉ မႂ်ႇသုင်ၵူႈၵေႃႉၶႃႈ။